ၼေႃႈၶႃႈ တူၵ်းတၢင်းမႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၸုမ်းသင်ၶမိူင်းမဵတ်ႉတႃႇ မႃးၼႂ်းဝၢၼ်ႈၼႆႉ ႁႅင်းၵမ်ႈၶႃႈ။ ဢၼ်ႁိူၼ်းမႂ်ႇ ပီႈၼွင်ႉတၢင်ႉယၢၼ်း တေတွင်းၵၼ်ၼေႃႈ။ ဢၼ်ၼႆႉၵေႃႈ မႃးလႄႇလႆႈတၵႃႇၵမ်း ၵမ်းၵႆႉ မိူဝ်းလႄႇမိူဝ်းၼႆႉၼႃႇ။ ဝၢႆးလူႇၼႆႉၵေႃႈ ႁဝ်းမႃးလႄႇတီႈသူၼ်ၽၵ်းမီႇတူၺ်းၶႃႈၼေႃႈ။ သူၼ်ၽၵ်းမီႇႁဝ်း ပီႈၼွင်ႉၼႂ်းဝဵင်းၶဝ် မႃးႁဵတ်းဝႆႉၶႃႈၼႃႇ။ တၵႃႇၼႂ်းဝၢၼ်ႈၼႆႉၵေႃႈ ဢဝ်ၸေႇတၼႃႇမုင်ႈၸွႆႈလိူဝ်ပၼ်ၼႆၶႃႈၼႃႇ။ ပဵၼ်သင်ၶႃႈ ယၢင်ႇၼႆႉ မႃးလႆႈၶေႃႈတိၼ်ၼႆႉ ယၢင်ႇၼႆႉ လွင်ႈမေႃႈ ၵိၵ်ႉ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 ၶႃႈ။ မီးသီႇၵေႃႉမႄႈလုၵ်ႈ သီႇၵေႃႉၼႆႉ သၢမ်ၵေႃႉၼႆႉ။ ၼႃႈမိူင်းသုၵ်ႉၵေႃႈ ႁဝ်းၵေႃႈဢမ်ႇၵိုတ်းၶႃႈၼေႃႈ ၵႂႃႇတီႈၶႃႈ တီႈလႂ်တုၵ်ႉၶိတႃႉၼႆႉၵေႃႈ မၼ်းသႅင်ၶႃႈၼေႃႈ ႁဝ်းလႆႈၽၢႆႇယိုၼ်ႈပၼ်ၼႆႉ ႁဝ်းဢမ်ႇၵႂႃႇဢဝ်ၶႃႈလူးၼႃႈ။ လူတ်ႉၶိူင်ႈမႃးမိူဝ်ႈၼႆႉ ၵႄႈၼႆႉၼေႃႈ မိူဝ်ႈဝႃးၼႆႉ ၽူၼ်မႃးႁူဝ်ၶမ်ႈယဝ်ႉၵေႃႈ တၢင်းၵေႃႈ ပေႃးမီးၽုၼ်ႇမုၵ်ႉ တွင်းၸိူဝ်းမႄႈဢွၵ်ႇ တၢင်းပေႃးမီးၽုၼ်ႇမုၵ်ႉၼႆၵေႃႈ ဢေႃႈ ၸိူဝ်းဝႃႈ ပေႃးမီးၶႃႈ ၽူၼ်တူၵ်း တေၵႂႃႇလႆႈၼႆႁႃႉ။ တေမိူဝ်းဝဵင်းၶႃႈဝႃႈ။ ဢေႃႈ မိူဝ်းသိုဝ်ႉယၢင်ႇ မိူဝ်းဝဵင်း။ ၶၢႆယႃႈၵေႃႈမီး ၶႃႈ။ ဢေႃႈ ႁႂ်ႈၼၼ်ႉထႅင်ႈ။ ဢေႃႈ ၽူၼ်တူၵ်း ၵေႃႈမီးယၢင်ႇ ယၢင်ႇသဵင်ႈၼႆႉ ၼႆႉၵေႃႈ လုၵ်ႉတၢင်းယၢၼ်းမႃးၼႆႉ မိူင်းသူႈၼႆႉ။ တၢင်းယၢၼ်းၵေႃႈ ဝႃႈယၢင်ႇၶၢႆၼႂ်းမိူင်းသူႈ ၼေႃႈ။ ဢေႃႈ ၼႂ်းမိူင်းသူႈၵေႃႈလႃႈ ႁဝ်းၵေႃႈလႃႈ။ ၶဝ်ႈၵႂႃႇသူၼ်ၼေႃႈ။ မိူဝ်ႈၼၼ်ႉၵေႃႈ ၼၼ်ႉၵိုတ်းၽႂ်ၼၼ်ႉ။ ၵႂႃႇသူၼ်ၵႂႃႇၼႃးၼႆႉ မိူဝ်ႈၼႆႉ ဢမ်ႇလႆႈယၢင်ႇမႃး တွၼ်ႈလွၼ်ႉၼႃႇ မိူဝ်ႈၼႆႉတႄႉ ပီႈၼၢင်းလူင်ဢႃႈ။ ၶီႇလူတ်ႉၶိူင်ႈမႃး ဢမ်ႇလႆႈယၢင်ႇမႃးတွၼ်ႈၼႃႇ မႃးတူၺ်းႁိူၼ်း ဝႃႈတေႁဵတ်းမႂ်ႇမႃးၼၼ်ႉ။ ငိုၼ်းၵေႃႈဢမ်ႇလႆႈမႃး ၼၼ်ႉၼႃႇ လႆႈတွၼ်ႈငိုၼ်းၵၼ်ၼေႃႈ မေႃႈ။ ဢမ်ႇလႆႈႁိပ်ႈမႃး သုင်းသွမ်းၵေႃႈ ႁိပ်ႈဢွၵ်ႇမႃးၼႆၵေႃႈ ၵူဝ်ၽူၼ်မႃး ၵမ်းၽူၼ်ၼႆႉမႃးယူႇၼႆၼႆၵေႃႈ ႁိပ်ႈမႃးဢဝ်။ ၵိၼ်မႃးမိူဝ်ႈၼႆႉ။ ၶႃႈၵိၼ် ၵွၼ်ႇၼႃႈၼႆႉ။ ၵၢတ်ႇၸွႆႈ။ သူလီၵိၼ်ဝၢၼ်ၼေႃႈ လႆႈၶဝ်ႈၼမ်ၼႃႇ ပီႈၼၢႆးသူ။ ဢေႃႈ လႆႈၼၼ်ႉတႄႉတႄႉဝႃႈ ပေႃးၵိၼ် ပေႃးဝႃႈ ပေႃးယူႇဝႃႈ ၶဝ်ႈယၢင်ႇၼႆ ၶဝ်ႈဢမ်ႇလႃႇ ၶဝ်ႈယၢင်ႇဢႃႈ။ ၶဝ်ႈႁႆႈဢေႃႈ။ ၶဝ်ႈႁႆႈၼႄႇ။ ၸႃႉလူး။ တႄႉပုၼ်ႉပဵၼ်ၶဝ်ႈ မႄႈၶဝ်။ မိူဝ်ႈႁိုဝ်မႃးယူႇမိူင်းႁဝ်း ၶႅၼ်းၼႆႉ ယူႇတၢင်းပုၼ်ႉႁႃႉ။ ဢေႃႈ ၶႅၼ်းယူႇၶႃႈ။ တၵႃႇဝႃႈ တၢင်းယၢၼ်းၵွၼ်ႇၼႃႇ။ ဢေႃႈ ယူႇဝၢၼ်ႈလႂ်ၵေႃႈ။ ယူႇတွင်ႇႁူး ၶၢႆၼူမ်းသု။ ဢေႃႈ ဢူဝ်ႈ ၼၼ်ႉတိုၵ်ႉၵိၼ်ၼူမ်း ပႆႇၽၢတ်ႇၼူမ်းမႃးၼႆ။ ပႆႇၶႃႈ။ မၼ်းၶႃႈ တူၺ်းဢၼ်မႂ်ႇၼႃႇ။ ဢေႃႈၶႃႈ မႃးတူၺ်းႁိူၼ်းဢၼ်ၾႆးမႆႈဝၼ်းၼၼ်ႉႁေ ႁဝ်းၶၢႆႉမႃးတၢင်းၼႆႉ ၶႂ်ႈယွၼ်း တေသိုဝ်ႉလဵၵ်းမႃးမုင်းပၼ်ၼႆၵႃႈ ၵူၺ်းလႆႈမႃးတူၺ်းႁိူၼ်းၼႆႉ တၢင်းၼေႃႈ တေသဵင်ႈၵၼ်ႁိုဝ်ၵၼ်ႁိုဝ်ၼႃႇ။ ႁဝ်းၼပ်ႉမိူဝ်းၵေႃႈ ၼပ်ႉမိူဝ်းၽွင်ႈၶႃႈ ၵူၺ်း မၼ်းၸဝ်ႈႁဝ်းတေမႃးတူၺ်းႁိူၼ်းၼႆႉဢိတ်း ဝႃႈမွၵ်ႈႁိုဝ် ၶႂ်ႈတႅမ်ႇလႄႈတႅမ်ႇဝႆႉၼေႃႈ။ မႃးယူႇတီႈၸွၵ်းၼႆႉ ၵမ်းဝႃႈ ဢမ်ႇယၢမ်ႈၽူၼ်ၼႄႇ။ တၵႃႇတွၵ်ႇလႆႈၼႃႇ လဵၵ်းၽိူင်ၼႆႉ သဵင်ႈၵၼ်ႁိုဝ်။ သွင်ႁွင်ႈၼႃႇ သၢမ်ႁွင်ႈၼႃႇ သၢမ်ႁွင်ႈၼႃႇၼေႃႈ။ ၼႆႉလၢႆပေၼႆႉ လူင်းမႃးၼႆႉၼႆႉ 9 ပေ 9 ပေ သၢမ်ႁွင်ႈၼေႃႈ။ ဢေႃႈ တၢင်းပုၼ်ႉ 11 ပေ တၢင်းၼႆႉ 11 ပေ တၢင်းၼႆႉ 9 ပေ မၼ်းပဵၼ်ၵၼ် 7 ပေ တေမွၵ်ႈလၢႆၽႅၼ်ႇၼေႃႈ လၢႆႁွင်ႈၼႆႉ သီႇႁွင်ႈ သီႇႁွင်ႈဢွၼ်ႇၼႆႉ လၢႆသွၵ်ႇၼႆႉ။ 4 သွၵ်ႇၶႃႈ။ 4 သွၵ်ႇၼေႃႈ။ ဢေႃႈ။ ႁႅင်းၽၢၵ်ႇၼၼ်ႉႁိုဝ်ၼၼ်ႉ မၼ်းပေႃးၼၼ်ႉ လူတူၺ်းဢိတ်း။ မီးသီႇၵေႃႉမႄႈလုၵ်ႈ သီႇၵေႃႉၼႆႉ သၢမ်ၵေႃႉၼႆႉ။ ဢိူဝ်ႈ မၼ်းတႅမ်ႈၼႆႉၼႆႉ။ မႆႉဢႃႈ မႃးႁႃၵႆမႃးထၢၵ်ႈ။ ဢဝ်မႆႉသဝ်မႃးၼႆႉ။ ဢိူဝ်ႈ ဢဝ်တၢင်းၼႂ်းပၼ်ႇၼႃႇၶႃႈ။ ဢေႃႈ တူင်ႇ။ ဢေႃႈ တူင်ႇ။ ဢေႃႈ ဢိူဝ်ႈ ၵႄႈၼႆႉႁဵတ်း ၼႆႉႁဵတ်း ၽႂ်မႃးႁဵတ်းၸွႆႈႁဵတ်းၵူၺ်းၼႃႇ။ ဢေႃႈ ပီႈၼွင်ႉၼႆႉ ႁဵတ်းၸွႆႈ ၶႂ်ႈႁဵတ်း မၢင်ၵူၺ်းၶႃႈ။ ဢူဝ်ႇၶေႇ။ ၼႆႉပိူၼ်ႈဝႅင်းၽႂ် မီးၸဝ်ႈၼႆႉၼႆႉ။ ဢေႃႈ ႁဝ်းဝႃႈႁိုဝ် လႆႈယွၼ်းႁဝ်းၼႆႉ။ မႅၼ်ႈၼႆႉ ဢိူဝ်ႈ တူၼ်ႈမႆႉဢေႇၼႃႇ မေႃႈသူမီးယူႇၸွမ်းတူၼ်ႈမႆႉၼမ်ၼမ်ၼႆႉ ၶႂ်ႈမႆႈ ပေႃးၶိင်ႇမႆႈမႃး။ ၾႆးၵေႃႈ ၺႃးသႅင်လႅတ်ႇၼႆႉၼေႃႈ လႅင်းလီၼႆႉၼႃႇ။ ဢိူဝ်ႈ ဢၼ်လႆမႃး မီးၼႆႉ ၾႆးမႆႈႁဝ်းၼႆႉ ၵိုတ်းၼႆႉၼႆႉ။ ဢိူဝ်ႈ ၵႆႉဢဝ် ၽႃႈႁူမ်ႇ ၽႃႈၵွပ်ႇ ၽႃႈဝႆ မႃးလူႇထႅင်ႈၼႃႇ။ ဢိူဝ်ႈ ၵေႃႈလဵဝ် လဵၵ်းၽိူၵ်ႇမႃးၽူႈ။ ဢိူဝ်ႈ ဢဝ်ၵႃးမႃးသူင်ႇမၼ်းၼႃႇ တီႈသႅင်ႁဝ်းမႃးသူင်ႇမၼ်းလႆႈဢႃႈ။ ၵဝ်လၢတ်ႈဝႆႉ မူင်းၼမ်မူင်းၼၢၼ်းလႆႈယူႇ။ ၶႃႈ မိူဝ်ႈၼႆႉႁဝ်းၶႃႈ မႃးသိုဝ်ႉလဵၵ်းၽိူၵ်ႇတီႈသႅင်ၼႆႉၼေႃႈ တေၵႂႃႇၵမ်ႉထႅမ်ဢၼ်တီႈႁိူၼ်းၵူၼ်း ဢၼ်ၾႆးမႆႈႁိူၼ်းႁဝ်းၼၼ်ႉၶႃႈၼႃႇ ႁဝ်းမႃးသိုဝ်ႉသႅင်ၼႆႉၼႃႇ သႅင် ဢၼ်ဢဝ်ၵူၺ်း ဢဝ်ၵႆႉမႃးပၼ်ႁႅင်းဢႃႈ သႅင်ၼႆႉ မၼ်းသူင်ႇထိုင်တီႈၼႃႇ သႅင်ၼႆႉလႃႈ မီးယူႇ ပေႃးဢွၵ်ႇဝဵင်းမိူင်းပၼ်ႇၼႆႉၶႃႈၼေႃႈ။ ၼႆႉ လဵၵ်းၽိူၵ်ႇမၼ်းၵေႃႈ 50 ၽႅၼ်ႇယူႇၼေႃႈ မိူဝ်ႈၼႆႉၵေႃႈ 50 ၽႅၼ်ႇ တႄႉၵေႃႈ မုင်းမၼ်းၼၼ်ႉ ႁိူၼ်းၾႆးမႆႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သူင်ႇထိုင်တီႈဢႃႈ ယဝ်ႉၵေႃႈ ၵႂႃႇတူၺ်းဝႃႈ ႁဝ်းတေလိူဝ် တေယွမ်းႁႃႉၼႆၵေႃႈ ၵႂႃႇတူၺ်းၵၼ် ၵႂႃႇၵေႃႈ ဢူဝ်ႇၶေႇ။ သတိၼႃႇ ဝၢတ်ႇမိုဝ်းၼႃႇ ပေႃးဢမ်ႇယမ်ယွင်ႈၼႆႉ မၼ်းဝၢႆႇ တၢႆၼႃႇ ၸၼ်ၵႂႃႇၵူၼ်းၼႆႉၵေႃႈ ၶႂ်ႈလႄႈ ဢၼ်ၼႆႉၵေႃႈ သမ်ႉၶႂ်ႈၶႂ်ႈတူဝ်ၼႆႉၵေႃႈ ၸူမ်းၵႂႃႇမိူဝ်းၶိုၼ်းၼေႃႈ။ ၸူမ်းၶႃႈ သႃႇထု။ ၼႆႉ ပဵၼ်ႁႃႉ ပဵၼ်ႁၢင်ႈၶႃႈ ပဵၼ်ႁၢင်ႈၶႃႈ။ ယၢင်ႇၼႆ မႃးလႆႈၶေႃႈတိၼ်ၼႆ ယၢင်ႇၼႆ။ ၼွင်ႉမေႃႈ ၵိၵ်ႉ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 ၶႃႈ။ မႄႈဢဝ်ႁၵ်ႉၵၼ်ၼေႃႈ။ သုင်ၵေႃႈ လႆႈၵိၼ်ဝၢၼ်ၼေႃႈ။ မိူဝ်ႈၼႆႉ မၼ်းပဵၼ်ၵႂႃႇၼႃးယူႇ လႆႈမႃး မႃးဢဝ်ၵုသူဝ်ႇမႃးၼေႃႈ။ ဢဝ်ၵုသူဝ်ႇ ၸွႆႈမုင်းမၼ်း။ သႃႇထု ၸူမ်းမၼ်းၼႃႇ။ ဢေႃႈၶႃႈ ယူႇလီၵိၼ်ဝၢၼ်ၼႃႇၶႃႈ။ ၼမ်ႉၸႂ်လႆႈမီးၼိူဝ်ၵၼ်ဢိတ်းၼေႃႈ။ ဢမ်ႇမီးၼမ်ႉၸႂ်ၵုမ်ႇႁဵတ်းၵၢၼ်သုၼ်ႇတူဝ် တေလႆႈမိူဝ်ႈလႂ်တေလႆႈ မိူဝ်ႈလႂ်တေလႆႈၵုသူဝ်ႇၼႆ။ ယႃႇပေတဵၵ်းၵၼ်ၼႃႇလေႃႇ တဵၵ်းၵၼ်ၼႆႉၵေႃႈ တဵၵ်းၵၼ်ၼႆႉလေႃႇ ဢၼ်ၼႆႉၵေႃႈ ဢဝ်လူး ဢၼ်ၼႆႉမၼ်းလူဝ်ႇတၢင်ႇ တေႁဵတ်းပွၵ်ႉပွၵ်ႉလဵင်ႉမၼ်းၸႃႉ ၵၢပ်ႈမၼ်းၸႃႉ ႁႃႉ ၸၢင်ႈၶႂ်ႈၵိၼ်ၼႃႇ ပေႃးႁဝ်းႁဵတ်းၸႃႉ။ ၵမ်းလိုမ်းၼိူဝ်ႉမူၼႂ်းဝဵင်းယဝ်ႉၵမ်း။ ၵႂၢႆးၽႅၼ်ၼၼ်ႉလႃႇ။ 11 ၽႅၼ်ၼႃႇ။ 11 ၽႅၼ်ၼေႃႈ။ တင်းသွင်ၽၢႆႇၼေႃႈ။ ဢေႃႈ တဵမ်ထူၼ်ႈၼႃႇၼေႃႈ ၵူၼ်းၼႂ်းဝၢၼ်ႈၼႆႉၵေႃႈ မႃးၸွႆႈ မုင်းပၼ်ၶႃႈၼေႃႈ။ ၶဝ်ၵေႃႈသိုဝ်ႉမႃး ႁႂ်ႈမႃးပၼ်ၵၼ်ၼႆႉ ၵေႃႈလႆႈ ဝုၼ်ႇၸဝ်ႈဝုၼ်ႇၸၢင်းၵေႃႈ ဢမ်ႇတၼ်းမႃးမုင်းပၼ်ၼႃႇၶႃႈၼေႃႈ။ ယွၼ်ႉပိူၼ်ႈၵေႃႈ မီးၼႃႈၵၢၼ်ပိူၼ်ႈၼႆၵေႃႈ ဝုၼ်ႇၸဝ်ႈလႆႈသိုဝ်ႉမႃးလူႇဝႆႉပၼ်ၼႆယဝ်ႉၵေႃႈ တၵႃႇၼႂ်းဝၢၼ်ႈၼႆႉၵေႃႈ ဢဝ်ၸေႇတၼႃႇမုင်းၸွႆႈလိူဝ်ပၼ်ၼႆၶႃႈၼႃႇ။ ၼၼ်ႉၵေႃႈ ႁူမ်ၸူမ်းဢၼုမေႃးထၼႃႇသႃႇထုၸွမ်း ၵေႃႈလႆႈၶႃႈ။ ဢေႃႈၶႃႈ သႃႇထု သႃႇထုၼေႃႈ။ ဝုၼ်ႇၸၢင်းၼႆႉ ပႆမူးႁႂ်ႈမၼ်းယဝ်ႉၼေႃႈ။ ဝုၼ်ႇၸၢင်းတေမိူဝ်းၶိုၼ်းၼႂ်းဝဵင်းဢေႃႈၶႃႈ။ ဢေႃႈၶႃႈ ယွၼ်းသူးႁႂ်ႈ ၸဝ်ႈတႃႇၼႃႉဢၼ်တူၺ်း ၼၼ်ႉၵေႃႈ ၼဵၵ်းလႆႈၼဵၵ်းၶျႄးပၼ်ပၢၼ်ၶႃႈ။ သႃႇထု သႃႇထုၶႃႈ။ သၢၼ်ၵူၺ်ၵႆႇၶႃႈဝႃႈ။ ၵူၺ်ၵႆႇ လႆႈသုမ်ႇၵႆႇဢႃႈ။ မီးၵႆႇမီးလုၵ်ႈဢေႃႈ။ မီးလၢႆတူဝ်။ လုၵ်ႈမီး 11 တူဝ်ၶႃႈ ပႅတ်ႇဢႃႈ။ ဢေႃႈလႃႈ ၵေႃႈႁႃၽၢင်ႉမႃး မႃးႁႃတွင်မႃးၶၢႆဢႃႈၼႃႇ မႃးၽၢႆးၶၢႆဢႃႈ။ ႁဵတ်းသိုင်ႇ။ ဢေႃႈ ဢူဝ်ႇၶေႇ ႁဵတ်းသိုင်ႇၼႆၼေႃႈ။ ၵႄႈၼႂ်းၽႃၵေႃႈ လူဝ်ႇထႅင်ႈၼႆ မႃးဢဝ်လဵၵ်းၽိူၵ်ႇသႂ်ႇလႄႈ မူၵ်းၵႃႇၼႆႉ မႃးလႄႈ သႂ်ႇပုတ်ႈ။ ဢိူဝ်ႈ ၼႆႉယႃႈလူင်းဝႆႉသၢၼ်သႂ်ႇမႂ်ႇႁႂ်ႈယဝ်ႉ။ ၼၼ်ႉၼႃႇ ထူၼ်ႈထိပ်ႇဝႆႉၼႃႇ။ ၼႆၼႃႇ။ ယဝ်ႉ ၵၢင်ၼႂ်ယဝ်ႉၼႆႉ ႁဝ်းမုင်းဝႃႈၼၼ်ႉ ၵမ်းၼႆႉၼႃႇ။ ၸွႆႈၵၼ်လီၼႆႉ ၵူၼ်းဝၢၼ်ႈၼွၵ်ႈဝၢၼ်ႈၼႃးၼႆႉ ႁဝ်းဝုၼ်ႇၸၢင်း ဢမ်ႇလႆႈၶိုၼ်ႈၼႃႈပၢၼ်ၼႆႉ ထမ်ႇမတႃႇၼႆႉ ဝုၼ်ႇၸၢင်းၼႆႉ မႃးမုင်းမၼ်းၼႃႇ။ ၵႃႈၼႆႉၵေႃႈ ၸူမ်းၼႃႇၼေႃႈ။ ပဵၼ်ၼင်ႇၵႃႈယဝ်ႉ မႃးမိူဝ်းၶိုၼ်းၼႃႇဝႃႈ လိူဝ်ၵေႃႈ သူဢဝ်ၸႂ်ႉလႃႈၼႃႇ။ ဢမ်ႇလူဝၢင်းယဝ်ႉဢႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈ ဢၼ်တီႈၾႆးမႆႈႁိူၼ်းတၵႃႇၶဝ်ၵေႃႈ ႁဝ်းမႃးတူၺ်းၶိုၼ်းၶႃႈၼေႃႈ ဝႃႈမုင်းယဝ်ႉလဵပ်ႈလွႆးႁႃႉၼႆ။ ၵေႃႈမုင်းယဝ်ႉလီဢႃႈ တၵႃႇၼႂ်းဝၢၼ်ႈၼႆႉၵေႃႈ ၸွႆႈၵၼ်ယဝ်ႉႁႃႉၼႆၵေႃႈ ဝႄႉမႃးတူၺ်း ယဝ်ႉၵေႃႈ သိုဝ်ႉၶွင်ၵိၼ်ၶွင်ယမ်ႉမၼ်း ၽႃသိူဝ်ႇဢၼ်မႃးလူႇပႃးၶႃႈၼေႃႈ မႃးတွၼ်ႈပႃးၵႃႈထႅင်ႈၵမ်းၼႆ။ မိူဝ်ႈႁိူၼ်းၵူၼ်းပဵၼ်တူတ်ႈၵေႃႈ ႁဝ်းၶႃႈဢုၼ်ႇၸၢင်ႈႁဵတ်းၼႆၵေႃႈၼႃႇ ႁိူၼ်းႁဝ်းယဝ်ႉလီၵေႃႈ ဢုၼ်ႇၸၢင်ႈၵေႃႈလႆႈဢဝ်ၵုၼ်ႇဢၼ်ၶွင်ၵိၼ်ၶွင်ယမ်ႉ ၽႃသိူဝ်ႇဢၼ်ၸိူဝ်းၼႆႉႁႃႉ မေႃၶၢင်ႈၵႂႃႇၸွႆႈၵၼ်ၵေႃႈၼၼ်ႉ ၵႃႈၼႆႉၵေႃႈမႃးႁဵတ်းၸိူင်ႉၼႆၵေႃႈၼေႃႈ ႁိုင်ၽဵင်ႇပဵင်းၵၼ်ၼေႃႈ ၵေႃႈမႃး ႁိူၼ်းၵူၼ်းတူႈထမ်ႈ ၵေႃႈၸွႆႈထႅင်ႈလူးၼႃႇ ၼႂ်းႁိူၼ်းၼႆႉ ဢမ်ႇမႃးၵပ်းထႅင်ႈထႅင်ႈၵမ်းၼေႃႈ ၼႆႉၵေႃႈဢဝ် ႁိုင်ၽဵင်ႇပဵင်းၵၼ်ၼေႃႈ မိူဝ်ႈၼႆႉၵေႃႈဢဝ် ၶူဝ်းလူႇၶူဝ်းတၢၼ်း ပွင်ပဵၼ်လႆႈ ၽႃသိူဝ်ႇႁႃႉ ပေႃးမီးၼမ်ႉမၼ်းမၢၵ်ႇၶိူဝ်သူမ်ႈမႃးမႃးၼႆႉ မႃးတွၼ်ႈပၼ်ႁႅင်းၸႂ်တၵႃႇႁဝ်းထႅင်ႈၵမ်းၶႃႈၼေႃႈ။ ၼႆႉၵေႃႈ ယွၼ်းသူးႁႂ်ႈၸဝ်ႈတႃႇၼႃႉ ဢၼ်ၵမ်ႉထႅမ်မႃးၵေႃႈ ယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈၶႃႈၼေႃႈ။ မိူဝ်ႈဝၼ်းသွင်သၢမ်ဝၼ်းၼႆႉၵေႃႈ မီးပႆႇလႆႈလူင်းၵဵပ်းသဵၼ်ႈမၢႆၵႂႃႇထႅင်ႈ ၵႃႈဝႃႈ ၼႃႈဝၢၼ်ႈတႃမိူင်းၵေႃႈ တိုၵ်ႉသုၵ်ႉသၵ်ႉၼႆ ဝူင်ႈၼႃႈတႄႉ ဢမ်ႇႁူႉတေၵႂႃႇလႂ် ဝူင်ႈၼႆႉတႄႉ မႃးလူႇႁိူၼ်းၼႆၶႃႈ ဝူင်ႈၼႆႉ မီးႁိူၼ်းၼႆၶႃႈၼေႃႈ။ ပေႃးဝူင်ႈတေမႃးၼႆ ၵႆႉလူင်းၵဵပ်းသဵၼ်ႈမၢႆထႅင်ႈ တၢင်းလၢင်းၶိူဝ်းၼႆ ၵႃႈဝႃႈ ၼႃႈဝၢၼ်ႈၵႃမိူင်းၵေႃႈ တိုၵ်ႉသုၵ်ႉသၵ်ႉၼႆၼေႃႈ။ လႅင်းၼႆႉၵေႃႈ ပိူၼ်ႈပိၵ်ႉ ဝၼ်းထီႉ 4 ထိုင်ဝၼ်းထီႉ 7 ၵွၼ်ႇၼႆ။ မိူဝ်ႈၼႆႉ ဝၼ်းထီႉ 4 ၵေႃႈ လႅင်းၼႆႉ ဢမ်ႇလဵၼ်ႈလႆႈႁႃႉၼႆ တေဢမ်ႇၸဝ်ႈ ပေႃးဢမ်ႇႁႃလွၵ်းလၢႆးဢဝ်ၵူၺ်းၵေႃႈ ဢမ်ႇလဵၼ်ႈလႆႈ။ သဵၼ်ႈမၢႆၸဝ်ႈတႃႇၼႃႉၵေႃႈ ငၢမ်ႇတၼ်းလႆႈတၢင်ႇဢဝ်မိူဝ်ႈၼႆႉ တၢင်ႇၵေႃႈ ပေႃးလႃႈဢဝ် ၵူၺ်းၵႃႈၵေႃႈ တေၶတ်းၸႂ်ၶႃႈၼေႃႈ၊ တေၶတ်းၸႂ်လူင်းပၼ်ၵူႈဝူင်ႈၶႃႈ။ ဢၼ်ၵၢၼ်ပိူၼ်ႈၵေႃႈ ၵၢၼ်ပိူၼ်ႈ၊ ဢၼ်ၵၢၼ်ႁဝ်းၵေႃႈ ၵၢၼ်ႁဝ်းဝႆႉၶႃႈၼေႃႈ တၵႃႇၼေႃႈ။ ဢၼ်ၼႆႉ ႁဝ်းၵေႃႈ တေသိုပ်ႇၸွႆႈထႅမ်ၶဝ်တိၵ်းတိၵ်းၶႃႈ။ ပဵၼ်ႁိုဝ်ဝၢၼ်ႈၼႃး မိူင်းပဵၼ်ႁိုဝ်ၵေႃႈယဝ်ႉ မိူင်းတေသုၵ်ႉၵေႃႈယဝ်ႉၼႆၵေႃႈ ၵႂႃႇလႆႈ ၵႂႃႇၸွႆႈထႅမ်လႆႈတိၵ်းတိၵ်းၼႆၵေႃႈ ႁဝ်းၶႃႈ ဝုၼ်ၸၢင်းၵေႃႈ တေလူင်းၵႂႃႇၵဵပ်းသဵၼ်ႈမၢႆၵေႃႈ တေသိုဝ်ႉၵုတ်ႇႁႂ်ႈၵႂႃႇတွၼ်ႈတိၵ်းတိၵ်းၶႃႈၼႃႈ။ ၸိုဝ်ႈဝႃႈ တေၵိုတ်းၸိူင်ႉပိူၼ်ႈႁႃႉ ၼႃႈ မိူင်းသုၵ်ႉၵေႃႈ ႁဝ်းၵေႃႈဢမ်ႇၵိုတ်းၶႃႈၼေႃႈ ၵႂႃႇတိၵ်းၶႃႈ။ တီႈလႂ်တုၵ်ႉၶိတႃႉၼႆၵေႃႈ မၼ်းသႅင်ႇၵၼ်ၼေႃႈ။ ႁဝ်းလႆႈၽၢႆႇယိုၼ်ႈပၼ်ၼႆ ႁဝ်းဢမ်ႇၵႂႃႇဢဝ်ၶႃႈလူးၼႃႈ။ ပေႃးဢမ်ႇၵႂႃႇဢဝ်လႆႈ ၵႂႃႇယိုၼ်ႈပၼ်ၼႆ လႅပ်ႈမီးပၼ်ႁႃယၢင်ႇၶႃႈယဝ်ႉၼေႃႈ တၵႃႇၼေႃႈ။ လႅပ်ႈႁူမ်ၸူမ်းၸွမ်းၵၼ်ၼေႃႈၶႃႈၼေႃႈ။ ဢဝ်လႄႈ ဢဝ်ၶဝ်ႈၸႂ်သၼ်ႇၼႃႇ မဝ်ဢိတ်း ၼႆႉ ဢဝ်ၼႆႉ ဢဝ်ၼမ်ႉမၼ်း မႃးလႄႈ မႃးလႄႈ ဢဝ် တႃႇႁူႉပၼ်ၼႃႇ ဢဝ်ပၼ် မႃးယူႇၼႆႉ မႄႈထဝ်ႈ ၸဝ်ႈႁဝ်းၼၼ်ႉလူး ယဝ်ႉ ၸဝ်ႈတွၼ်ႈၼေႃႈ ၸဝ်ႈ ဢေႃႈ ၸဝ်ႈတွၼ်ႈၼၼ်ႉလႄႈ ဢဝ်တွၼ်ႈ ယႃႇလင်ဝၢၼ် ဢွၵ်ႇမႃးၼေႃႈ မႃးတွၼ်ႈ ၼၼ်ႉၶႃႈ လုၵ်ႈၵေႃႈ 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 ၵေႃႈၵႂႃႇၵဵတ်းဢႃႈ တွၼ်ႈၼေႃႈ ၼွင်ႉတေယိုၼ်ႈမၼ်း ပီႈဢၢႆႈၼႆႉ ပီႈဢၢႆႈ ပီႈၸၢင်ႈ ဢဝ် တၢင်းၵိၼ်ၼမ်ၼႆႉ တၢင်းၵိၼ်ပႃးလႆႈတႄႉ ႁူဝ် တၢင်းၵိၼ်ၵေႃႈၼႃႇ လႆႈတၢင်းၵိၼ်မႃး ၼႆႉသင်ၼႆႉ ၼႆႉသင် ဢဝ်သႂ်ႇ ဢဝ်မႅင်ႇဢဝ်ဝႆႉၼႃႇပီႈ ဢဝ်ဝႆႉပုၼ်ႉၼႃႇပီႈ ဢႅပ်ႇ ဢူဝ်ႇၶေႇ လဵပ်ႈလွႆး သႃႇထုၼေႃႈ သႃႇထုလုၵ်ႈ သႃႇထု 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 ၵွင်မေႃ ၽႃႈသိူဝ်ႇ မီးၼႃႇ ၽႃႈသိူဝ်ႇမႂ်ႇမႂ်ႇ ဝႃႈတွၼ်ႈၼႃႇ သုတ်းတႄႉ သူမီးယူႇၼေႃႈ။ ၼႂ်းလူၵ်ႈၵၢင်ဢဵၼ်းၼႃႇ ၸႅတ်ႈၶေႃႈ တႄႉၼႃႇ မၼ်းပႆႇယဝ်ႉ ဢၼ်ၼႂ်းၵၢၼ်ၽၵ်းမီႇၶဝ်ၵေႃႈ သူႇၶဝ်လူၵ်ႈၵၢင်ၶဝ် ၶူး ဢေႃႈ ပေႃးဝႃႈလႆႈတင်ႈၸႂ်ႁဵတ်းၼႆတႄႉ တႃႇတေယဝ်ႉ ၼႂ်းၽၵ်း သူၼ်ၽၵ်းမီႇ ပိူၼ်ႈၼၼ်ႉၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးလႆႈလူႇတၢၼ်းလဵပ်ႈလွႆးၶႃႈၼေႃႈ။ ဢၼုမေႃးတၼ သႃႇထု ဢဝ်ႁင်းၽႂ်ႁင်းမၼ်းၶႃႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵူႈၵေႃႉၶႃႈၼေႃႈ။ ၵေႃႈယွၼ်းသူးမႄႈထဝ်ႈ ယူႇလီၵိၼ်ဝၢၼ် ဢေႃႈ လွတ်ႈၽေးလွတ်ႈၶဵၼ် ဢေႃႈၶႃႈ ဢေႃႈ တေဝႃႈလွတ်ႈလၢၼ်ႇ ဝၢၼ်ႈၼွၵ်ႈၵေႃႈ မီးလၢၼ်ႇၼေႃႈ။ လွတ်ႈၽေးၶဵၼ် လွတ်ႈၽေးလွတ်ႈၶဵၼ်ၼေႃႈ မႄႈထဝ်ႈၼႃႇ။ ယဵၼ်ယဝ်ႉ ဢေႃႈ ႁႂ်ႈလႆႈၵိၼ် ႁႂ်ႈလႆႈလူႇ ဢေႃႈၶႃႈ ဢေႃႈ ႁႂ်ႈလႆႈဝႆႈၸဝ်ႈႁဝ်း ၵူႈတႃႇသေႇ ဢေႃႈၶႃႈ ႁႂ်ႈလႆႈ ၽြႃးတြႃးသင်ႇၶႃႇ ၼႆႁႂ်ႈၵမ်းၶႃႈ။ ဢေႃႈၶႃႈ သႃႇထု ဢေႃႈၶႃႈ သႃႇထု ႁႂ်ႈပူၼ်ႉမိူဝ်းၼႃႇ မႄႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ လႆႈလူႇလႆႈတၢၼ်းပၼ် တၵႃႇႁဝ်းၶဝ် ဢၼ်ႁိူၼ်းပီႈၼွင်ႉတၢင်ႉယၢၼ်း ဢၼ်ၾႆးမႆႈဝၼ်းဝူၼ်ႉ တၢင်းပုၼ်ႉၶႃႈ တၢင်းပုၼ်ႉ ၵူၼ်းၸၢင်ႈၵေႃႈ ႁၢင်ႈၶိုၼ်ႈၼႆၶိုၼ်းၼေႃႈ။ ယဝ်ႉၵေႃႈ မႃးႁဵတ်းႁိူၼ်းပႅတ်ႈၵႃႈၼႆႉ မုၼ်ၸၢင်းလႆႈဢဝ်လဵၵ်းၽိူၵ်ႇမႃးလူႇပၼ်ႁႄႉ ႁဝ်းၵေႃႈႁဵတ်းပၼ်လဵပ်ႈလွႆးမူတ်းယဝ်ႉၼႆၵေႃႈၼႃႇ။ ၵေႃႈဝၢႆးၼၼ်ႉမႃးၵေႃႈ မုၼ်ၸၢင်းၵေႃႈလႆႈသိုဝ်ႉ ၵုၼ်ႇဢွၼ်ႇတၢင်းၵိၼ်တၢင်းယမ်ႉ ဢၼ်တႃႇသုင်းၼႂ်းသွင်ႇၾႆးၵေႃႈ မႃးလူႇပၼ်ထႅင်ႈၵမ်းၶႃႈၼေႃႈ။ ယဝ်ႉၵေႃႈ ၽႃႈသိူဝ်ႇဢၼ်ႁဝ်းမေႃၵၢၵ်ႇမေႃၶၢင် မေႃႁဵတ်းၽၵ်းဢၼ်ၼႆႉၶႃႈၼႃႇ။ ၼႆႉၵေႃႈ ႁဵတ်းႁိူၼ်းၵေႃႈႁဵတ်းယဝ်ႉ ၼႆႉၵေႃႈလဵပ်ႈလွႆးယဝ်ႉ ၼႆႉၵေႃႈ လႆႈမႃးလူႇတၢၼ်းမၼ်းသမ်ႉ မၼ်းထႅင်ႈၵမ်းမႃးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တေပူၼ်ႉမိူဝ်းၶႃႈၼႃႇ။ ဢေႃႈၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵူႈၵေႃႉၶႃႈ။ ၼဵၵ်းလၢႆႉ ၼဵၵ်းသျႄးပၼ်ၶႃႈ။ ဝၢႆးလူႇၼႆႉၵေႃႈ ႁဝ်းမႃးလႄႇတူၺ်းသူၼ်ၽၵ်းမီႇတူၺ်းၶႃႈၼေႃႈ။ သူၼ်ၽၵ်းမီႇႁဝ်း ပီႈၼွင်ႉၼႂ်းဝဵင်းၶဝ်မႃးႁဵတ်းဝႆႉၶႃႈၼႃႇ။ တူၺ်းႁဝ်းလႄႈ တူၼ်ႈၼွင်ႉ ပေႇသႄႈဢေႃႈ တူၼ်ႈၼႃႇ။ တူၼ်ႈယႂ်ႇတူၼ်ႈလူင်ဢႃႈ ၼႆႉ သႂ်ႇသပရိၼ်ႇတိူဝ်ႇၶႃႈၼေႃႈ။ ၼႃႇ သပရိၼ်ႇတိူဝ်ႇႁူတ်ႉ မၢၵ်ႇသၢင်းၽေႃးၵေႃႈ ႁူဝ်ယႂ်ႇႁူဝ်လူင်ၶႃႈ။ ၼႃႇ ၸဝ်ႈၼႆႉမႃးၶႃႈၼေႃႈ မၼ်းၼႆႉ ႁဝ်းဢုၼ်ႇၸၢင်ႈတႄႉ မႃးႁႅင်းၶႃႈလႃႇၼႆႉ မႃးလၵ်ႉမၢၵ်ႇသၢင်းၽေႃးၼႆႉၶႃႈၼေႃႈ။ ၼႆႉၵေႃႈလႆႈႁူၺ်ႇၶႃႈ။ ၶမ်ႈမိုတ်ႈၸဝ်ႈၶႃႈၼေႃႈ ပိူၼ်ႈပၼ်ႇႁႂ်ႈယူႇ ၸဝ်ႈမီးတၢင်းၼႃႈႁိူၼ်းၶႃႈၼႆႉ ႁႂ်ႈမိူဝ်းႁူၺ်ႇ။ ၶႃႈ သူၼ်ပိူၼ်ႈၼႆႉ ႁၢင်ႈလီၼေႃႈ ပေႃးမီးတႄႉ ႁူဝ်ယႂ်ႇႁူဝ်လူင်ၼႆႉ ပီၼႆႉ ယွၼ်းသူးတွင်းႁႂ်ႈ သေမၼ်း ၵႃႈၶၼ်မၼ်း ယႂ်ႇယႂ်ႇၶႃႈ ပၢၵ်ႇ 4-5 သႅၼ်ၼႆႉၼေႃႈ ႁဵတ်းတႄႉႁဵတ်းဝႃႈၼႃႇ တူၺ်းႁႃႉလႄႈ လူင်းတိုၼ်းလၢင်းၵွၼ်ႇ ၼမ်ၼႃႇမူတ်းၼႆႉၼႃႇ တူၺ်းပႅၵ်ႉၶႃႈ ပႅၵ်ႉယႂ်ႇပႅၵ်ႉလူင်ၶႃႈ။ ဢူဝ်ႈ တူၼ်ႈၼွင်ႉၵေႃႈ ပဵင်းၼႃႈၶႅင်ႈႁႃႉ ၶႂ်ႈသုင်ဝႆႉၼႃႈၶႅင်ႈႁႃႉ တူၼ်ႈ ၼႆႉ သႂ်ႇပဵၵ်ႉဝႆႉမူတ်းၼႃႇ။ မႃးမႃးၵေႃႈ လူဝ်ႇၼူဝ်းၸၢင်ႈ တိုၵ်ႉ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 ၼႃႇ။ ၼႃႇ ၵေႃႈမီးႁဝ်း ပီႈၼွင်ႉႁဝ်း မိူင်းပၼ်ႇၶႃႈၼေႃႈ၊ ယူႇတၢင်းဢွၵ်ႇဝဵင်းမိူင်းပၼ်ႇၼႆႉ ဝၢၼ်ႈတွင်ၵၢႆးတႆႈၼႆၵေႃႈၼႆႉ ဝၢႆးႁဝ်းလူႇႁဝ်းတၢၼ်းဢဝ်ၼႆၵေႃႈ ဢဝ်မႃးဝႄႉလႄႇတူၺ်း ဝႃႈမိူင်းၼႆႉ ပိူၼ်ႈႁဵတ်းၵိၼ်ၵၢၼ်သင်ၼႆၶႃႈၼေႃႈ၊ ဝႃႈမီးၽွမ်ႉမီးၵၼ်ၼႆၶႃႈ။ တီႈတေၸႂ်ယႂ်ႇလႆႈ 1 ပီ ၶဝ်ႈဢၼ်ႁႄႉ ၽွမ်ႉမီးဢၼ်ႁႄႉ မီးႁေႃၶႃႈၼေႃႈ။ ၵႂၢင်ႈႁႃသူၼ်လႆႈပႄႇသႂ်ႇၼႃႇ။ ၶဝ်ႈလၢႆလင်ၼႆႉ ဢမ်ႇႁူႉ တႄႉဝႃႈ ယႂ်ႇဝႃႈတူၺ်းၶႃႈလူး မၼ်းတေႃႇဝႆႉ။ ႁူး တႄႉဝႃႈၼႃႇ တီႈလုတ်ႇၼမ်ႉ လုတ်ႇမႃးတၢင်းတႂ်ႈၼႆႉ တူၺ်းၶႃႈၼႃႇ။ ၶႃႈ ယႂ်ႇတႄႉ ယႂ်ႇတႄႉ ယႂ်ႇၵႂႃႇ။ ပေႃးၽွမ်ႉမီး ဢမ်ႇၵႃးတႄႉ ၵႃးလွတ်ႇၼမ်ႉၼႆႉ ဢမ်ႇၶႂ်ႈလႆႈၶိုၼ်ႈၼႃႇ ႁႂ်ႈယူႇၼႃႇ ထၢင်ႇတႄႉ တူၺ်းၶႃႈလူး။ ၵႃးသပရိင်ႇတိူဝ်ႇၼႆႉၵေႃႈ ဢမ်ႇၶႂ်ႈလႆႈၶိုၼ်ႈၼႃႇ ယွၼ်ႉပိူဝ်ႈၵႃးၽွင်ႈၼႆႉ ဢမ်ႇယႂ်ႇတႄႉ။ ဢၼ်ၵေႃႈ ယွၼ်းသူးႁႂ်ႈ ၵႃႈၶၼ်ၶိုၼ်ႈ ပၢၵ်ႇ 300,000 400,000 မွင်ၼႆႉ 500,000 ၼိုင်ႈ ၶႅၼ်းလီၶႃႈ။ ၼၼ်ႉၼႆႉ ၵႃႈလႆႈၵႃးပဵၵ်ႉၶိုၼ်ႈၵၼ်ၼေႃႈ၊ ၵႃႈလႆႈၵႃးတေႃႇၼမ်ႉၶိုၼ်ႈ လၢႆမူတ်းဢေႃႈ။ တေမီးႁႂ်ႈယူႇၼႃႇ ႁူဝ်ပၢၵ်ႇပၢႆၼႆႉ သပရိင်ႇတိူဝ်ႇၼႆႉ ၼမ်ၼၵ်းၶဝ်ၼႃႇ။ လွၵ်းၵေႃႈ တေမီးယူႇ ၼပ်ႉဢမ်ႇလႆႈၶႃႈ ၼမ်ၼၵ်းၶႃႈ။ ႁၢင်ႈလီၼႃႇၶႃႈ။ ၸၢင်ႈဢွၼ်လႄႇလႄႈၼေႃႈ မိူဝ်ႈၼႆႉ ဢွၼ်မႃးလႄႇ ၼႂ်းတူင်ႈၼႂ်းၼႃးၼၼ်ႉၼႆႉၶႃႈ။ မႃးလႄႇတူၺ်းသၽႃႇဝ ႁူဝ်ၶမ်ႈမွၼ်ႇမွၵ်ႈ 3-4 မူင်းၵေႃႈ 3-4 မူင်းၶႃႈၼေႃႈ ဝၢႆးႁဝ်းၵႂႃႇလူႇၵႂႃႇတၢၼ်းမႃးယဝ်ႉၵေႃႈ ဢွၼ်မႃးလႄႇ ၸဝ်ႈၵူႈႁဝ်းတႄႉ ယၢမ်ႈႁွတ်ႈ ၶႃႈလႆႈယၢမ်ႈႁွတ်ႈ ပွၵ်ႈသွင်ပွၵ်ႈၶႃႈ။ ၼေႃႈ ၸွမ်းႁိမ်းႁွမ်း မၼ်းၽုၵ်ႇမၢၵ်ႇၽိတ်ႉဢၼ်ၼၼ်ႉၼႆၶႃႈၼေႃႈ။ ၸွမ်းႁိမ်းႁွမ်း မၼ်းမီးမၢၵ်ႇၶိူဝ်ၼႆႉၼႃႇ မၢၵ်ႇၶိူဝ် ႁဝ်းမႃးယူႇၼႂ်းသူၼ်ၼႆႉတႄႉ လႆႈၵိၼ်ၽၵ်းၸေးဝႆႉၵႂႃႇၶႃႈၼႃႇ တူၺ်းၶႃႈလႄႈ မၢၵ်ႇၶိူဝ် ႁႂ်ႈလူင်း ႁႂ်ႈလူင်း လႄႈၵေႃႈ ၼဝ်ႈ တူမ်ႈမႃးၵဵပ်းၵိၼ်ဝႆႉ။ ၼမ်ႉၵေႃႈ ဢမ်ႇယၢပ်ႇၶႃႈ၊ တၢင်းၼႆႉပဵၼ်ၼမ်ႉႁွင်ႈၶႃႈၼေႃႈ။